မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၵေႃႉသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 14 လိူၼ်မၢတ်ႉၶျ်ၼႆႉ ပဵၼ်ဝၼ်းသၢၼ်ၶတ်းၵၢၼ်ႁဵတ်းၾၢႆၼိူဝ်မႄႈၼမ်ႉၼႂ်းလုမ်ႈၾႃႉၼႆသေ ၸုမ်းၼႅင်ႈသၢၼ်ၵႅတ်ႇၶႄပႂ်ႉပႃးမႄႈၼမ်ႉၶူင်း ၸုမ်းသိင်ႇဝႅတ်ႉလွမ်ႉ ၸုမ်းတူင်ႇဝူင်းတႆး ၸုမ်းတူင်ႇဝူင်းမိူင်းႁူမ်ႈတုမ် ၸုမ်းတူင်ႇဝူင်းယၢင်း ယၢင်းလႅင် မွၼ်း ဢိၵ်ႇလၢႆမူႇၸုမ်း ႁူမ်ႈၵၼ်သေ ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းၵၢၼ်ႁဵတ်းၾၢႆၼိူဝ်မႄႈၼမ်ႉၶူင်း။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ၼမ်ႉၶူင်းၼႆႉ ပဵၼ်တီႈပိုင်ႈဢိင်သၢႆၸႂ်ၵူၼ်း သတ်းတဝႃႇ တူၼ်ႈမႆႉတူၼ်ႈတွၵ်ႇ ပေႃးၵေႃႇသၢင်ႈၾၢႆၸိုင် တေႁဵတ်းႁႂ်ႈလွင်ႈၸမ်ၸႂ်ၸၢဝ်းၶိူဝ်း လွင်ႈသုၼ်ႇလႆႈၽဵင်ႇပဵင်း လွင်ႈႁႃၵိၼ်လဵင်ႉတွင်ႉ လွင်ႈၾိင်ႈငႄႈၾိင်ႈထုင်း သၽႃႇဝသိင်ႇဝႅတ်ႉလွမ်ႉၼႆႉ တေလူႉၵွႆမူတ်းဝႃႈၼႆ။ ၼႂ်းဝၼ်းၼၼ်ႉၵူၺ်းၼင်ႇၵဝ်ႇ ႁူမ်ႈၵၼ်ၸတ်းပၢင်တိူင်ႇၵၢဝ်ႇယွၼ်းသူး ႁႂ်ႈမႄႈၼမ်ႉလႆလွတ်ႈလႅဝ်း။ ပီႈၼွင်ႉတႆးတီႈဝဵင်းၵႃလိ ၵုၼ်ႁဵင် မိူင်းပဵင်း မိူင်းတူၼ် ပုင်ႇပႃႇၶႅမ် ၸိူဝ်းၼႆႉၵေႃႈ ၸတ်းႁဵတ်းပၢင်တိူင်ႇၵၢဝ်ႇယွၼ်းသူး ႁႂ်ႈမႄႈၼမ်ႉၶူင်းလႆထၢင်ႇႁၢင်ႈလွတ်ႈလႅဝ်းဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ဢေႃႈ။ မႂ်ႇသုင်ၶႃႈ။